ဝီႇတီႇဢူဝ်ႇႁူဝ်ၼႆႉ ၸဝ်ႈတေမႃးထၢမ်ၸဝ်ႈသၢင်ႇဢွၼ်ႇၶဝ် ၼႂ်းၵျွင်းၼႆႉဝႃႈ ဢၼ်လီၵူဝ်လိူဝ်သေပိူၼ်ႈသုတ်းၼၼ်ႉ ပဵၼ်ဢီသင်။ ဢၼ်လီၵူဝ်သေပိူၼ်ႈၼႆႉ ပဵၼ်ၽီ။ ဢၼ်လီၵူဝ်လိူဝ်သေပိူၼ်ႈၼႆႉ ပဵၼ်ၵူၼ်းႁဝ်းၼႆႉယဝ်ႉ။ ဢၼ်လီၵူဝ်သေပိူၼ်ႈၼႆႉ ပဵၼ်ယွၵ်ႇၵႃႈ။ ဢၼ်လီၵူဝ်ပိူၼ်ႈမူတ်းၼႆႉ ပဵၼ်သူပ်းၵူၼ်း။ ဢၼ်လီၵူဝ်သေပိူၼ်ႈမူတ်း ပဵၼ်ၽီ။ ဢၼ်လီၵူဝ်ပိူၼ်ႈမူတ်းၼႆႉ ပဵၼ်ၵူၼ်းဢေႃႈ။ ပိူၼ်ႈမူတ်းၼႆႉ ပဵၼ်ၵူၼ်းယွင်ႇဢေႃႈ။ ဢၼ်လီၵူဝ်ပိူၼ်ႈမူတ်းၼႆႉ ၼၵႃး။ ဢၼ်လီၵူဝ်လိူဝ်သေပိူၼ်ႈမူတ်းၼႆႉ ပဵၼ်ၽီ။ ဢၼ်လီၵူဝ်ပိူၼ်ႈမူတ်းၼႆႉ ပဵၼ်ၼၵႃး။ ဢၼ်လီၵူဝ်ပိူၼ်ႈမူတ်းၼႆႉ ပဵၼ်ၵူၼ်းႁၢႆႉဢေႃႈ။ ဢၼ်လီၵူဝ်လိူဝ်သေပိူၼ်ႈမူတ်းၼႆႉ ပဵၼ်ၵူၼ်းဢၼ်ႁဝ်းယုမ်ႇၸႂ်ပိူၼ်ႈမူတ်း။ ဢၼ်လီၵူဝ်လိူဝ်သေပိူၼ်ႈၼႆႉ ပဵၼ်လွင်ႈမူၼ်ႈမႄး လႄႈ လွင်ႈၸႂ်ၸပ်းဢေႃႈ။ ဢၼ်လီၵူဝ်လိူဝ်သေပိူၼ်ႈမူတ်းၼႆႉ ပဵၼ်ၵူၼ်းဢၼ်ႁဵတ်းယေႃးၵႃႇၼႆႉၶႃႈၼႆႉ။ ဢၼ်လီၵူဝ်ပိူၼ်ႈမူတ်းၼႆႉ ပဵၼ်လေႃးၽ တေႃးသ မေႃးႁ။ ဢၼ်လီၵူဝ်ပိူၼ်ႈၼႆႉ မၼ်းပဵၼ်ၵူၼ်း။ ပုၼ်ႈတႃႇၸဝ်ႈႁဝ်းတႄႉၼႃႇ လွင်ႈဢၼ်လီၵူဝ်လိူဝ်သေပိူၼ်ႈၼႆႉ ပဵၼ်တၢင်းၵူဝ်ၼၼ်ႉၶိုၼ်းယဝ်ႉဝႃႈ။ ၵေႃႉဢၼ်ဢမ်ႇမီးတၢင်းၵူဝ်ၼႆႉ တေဢမ်ႇၵူဝ်သင်။ ဢၼ်ႁဝ်းၵူဝ်လူင်ၵႂႃႇၵူႈမဵဝ်းၼႆႉ ၵွပ်ႈပိူဝ်ႈႁဝ်းမီးတၢင်းၵူဝ်ၼႂ်းၸႂ်ၼၼ်ႉယဝ်ႉ။